11 မူၼ်း ပဵၼ်ဝၼ်းယႂ်ႇလူင် တႃႇၸၢဝ်းၶိူဝ်းပုတ်ႉ ဝၼ်းၼိုင်ႈ၊ ပဵၼ်ဝၼ်းဢွၵ်ႇဝႃႇ ပီႈၼွင်ႉတႆး ဢၼ်ၸတ်းႁဵတ်းပွႆးယႂ်ႇလူင် ၶိုၼ်ႈၵျွင်းၵၼ်ႇတေႃး ၵူၼ်းထဝ်ႈၵူၼ်းၵႄႇလႄႈ ႁဵတ်းၶဵင်ႇတၢင်ႇပုတ်ႈၵၼ်မႃးၵူႈပီ။ ပီႈၼွင်ႉတႆးႁႅင်းၵၢၼ် ဢၼ်မႃးတူၵ်းယူႇမိူင်းပိူၼ်ႈ မိူၼ်ၼင်ႇၼႂ်းၸႄႈတွၼ်ႈၵဵင်းမႂ်ႇၵေႃႈ ဢမ်ႇလိုမ်းၾိင်ႈထုင်း ဢၼ်ပူႇၼၢႆးဢွၼ်ႁဵတ်းမႃးၸဵမ်ၵွၼ်ႇသေ ဢွၼ်ၵၼ်ၸတ်းႁဵတ်းပွႆးဢွၵ်ႇဝႃႇၵၼ်ၵူႈတီႈ ဝတ်ႉၵူႇတဝ်ႈ ဝတ်ႉပႃႇပဝ်ႈ ဝတ်ႉမႄႈၵႃႉ ဝတ်ႉသူၼ်တွၵ်ႇ ၸိူဝ်းၼႆႉ။ မိူၼ်ၼင်ႇတီႈၶႅမ်ႉၵေႃႇသၢင်ႈ တီႈမႄႈႁႄႇ ဢၼ်တင်ႈယူႇတီႈဢိူင်ႇမႄႈႁႄႇ ၸႄႈဝဵင်းမိူင်း ၸႄႈတွၼ်ႈၵဵင်းမႂ်ႇၵေႃႈ ႁဵတ်းပွႆးဢွၵ်ႇဝႃႇလႄႈ ၽိတ်ႈမွၵ်ႇပီႈၼွင်ႉတႆး မိူၼ်ၼင်ႇၸုမ်းတႆးမွၵ်ႇသဵဝ်ႈ ႁႅင်းၵၢၼ်ယၢၼ်မိူင်းလႄႈ ၸုမ်းပီႈၼွင်ႉတႆးလၢႆလၢႆတီႈ ဢဝ်ၼူၵ်ႉတူဝ်းမႃးၵႃႈပၼ်မင်ႇၵလႃႇ မႃးၶဝ်ႈပၢင်ပွႆး ႁူမ်ႈလူႇတၢၼ်းၵၼ်။ ၼႂ်းဝၼ်းၽိတ်ႈ လိူၼ် 11 မႂ်ႇ 14 ၶမ်ႈၼၼ်ႉ မီးပႃးပၢင်ႁွင်ႉၵႂၢမ်းလႄႈ တၢင်းၵႃႈၾိင်ႈထုင်းတႆး မူၼ်ႈၸႂ်ပၼ်ပႃး။ ဝၢၼ်ႈတၢင်းသုတ်းၵေႃႈ မီးပီႈၸၢႆးၵျေႃႇမိူင်းၶဝ်ၶႃႈၼေႃႈ လႆႈႁၢင်ႈႁႅၼ်းပွႆးဢွၵ်ႇဝႃႇၼႆၶႃႈၼေႃႈ။ တေပဵၼ်ပွႆးတဵၼ်းႁဵင် တေပဵၼ်ပွႆးၶဵင်ႇၸၢင်ႇပုတ်ႈၼေႃႈ။ ၵေႃႈမိူဝ်းမွၵ်ႇမိူဝ်းထိုင်ႁဝ်းၶႃႈ ဢၼ်ႁဝ်းၶႃႈလႆႈႁၢင်ႈႁႅၼ်းဝႆႉၵေႃႈ တေမီးတင်းၼူၵ်ႉတူဝ်းၼေႃႈ ယဝ်ႉၵေႃႈ တၢင်းၵႃႈၼၢင်းယိင်း ႁဝ်းၶႃႈတေမီးသၢမ်မဵဝ်း သၢမ်လၢႆးၵၢၼ်ၶႃႈၼေႃႈ။ ႁိုဝ်လႄႈဝႃႈ မႃးပွႆးဢွၵ်ႇဝႃႇၼႆႉၼႆႉ ၵေႃႈပိူဝ်ႈပဵၼ်ၾိင်ႈထုင်းႁဝ်းၶႃႈ လႆႈႁဵတ်းမႃးၸဵမ်ၵွၼ်ႇ ဢွၼ်သိုၼ်းၶႃႈၼေႃႈ။ ၸဵမ်မိူဝ်ႈပူႇယႃႈတႃႇယၢႆးႁဝ်း ၸဵမ်မိူဝ်ႈၵူႈပွၵ်ႈပူၼ်ႉမႃးၵေႃႈ ပိူၼ်ႈလႆႈႁဵတ်းမႃး ၽူႈပွႆးဢွၵ်ႇဝႃႇၼၼ်ႉၵေႃႈ တေမီးပွႆးၵႃႈၼူၵ်ႉၵႃႈတူဝ်းၼေႃႈ ပွႆးတဵၼ်းႁဵင် တၢင်းၼႂ်းမိူင်းတႆးၵေႃႈ တေမီး ဢၼ်သဵင်တၢင်ႇပုတ်ႈ ၸိူဝ်းၼႆႉၼႃႇၼေႃႈ။ ဢၼ်ၼႆႉပဵၼ်ၾိင်ႈထုင်းႁဝ်းၶႃႈ။ ၼူၵ်ႉတူဝ်း တီႈဢၼ်ႁဝ်းၶႃႈႁဵတ်းဝႆႉ မီးဝႆႉမႃးသလႅင်း ၼႂ်းဝၼ်းပွႆးဢွၵ်ႇဝႃႇ ဝၼ်းမိူဝ်ႈၼႆႉၵေႃႈ မၼ်းတေမီးယူႇ ၼႂ်းသိူဝ်ႈပိုၼ်းပၢၼ်ၽြႃးပဵၼ်ၸဝ်ႈၼႆၶႃႈၼေႃႈ။ ၵေႃႈ မိူဝ်ႈပၢၼ်ၽြႃးပဵၼ်ၸဝ်ႈ ၶဝ်ႈဝႃႇၶဝ်ႈၵမ်ယဝ်ႉ ပဵၼ်သတ်ႉတဝႃႇတင်းသဵင်ႈၵေႃႈ ၶဝ်ႈဝႃႇၶဝ်ႈၵမ်မိူၼ်ၵၼ်။ ပေႃးထိုင်ဝၼ်းဢွၵ်ႇဝႃႇမႃးၼႆႉၼႆၵေႃႈ ပဵၼ်သတ်းပဵၼ်ၵူၼ်း ၼႂ်းၵမ်ႇၽႃႇၵႃႈၼေႃႈ ပဵၼ်သတ်ႉတဝႃႇတင်းၵူၼ်းတင်းသတ်းၵေႃႈ တေလႆႈၵႂႃႇၵၼ်ႇတေႃး တီႈၽြႃးပဵၼ်ၸဝ်ႈ။ ပေႃးၵႂႃႇၵၼ်ႇတေႃးတီႈၽြႃးပဵၼ်ၸဝ်ႈၼႆၵေႃႈ ၵႂႃႇယွၼ်းဢၶႂၢင်ႉဝႃႈ ၵူဝ်လႆႈၽိတ်း ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သၢမ်ပိူင်ၼႆၼေႃႈ။ ၵူဝ်လႆႈၽိတ်း မိူဝ်ႈဢုပ်ႇ မိူဝ်ႈလၢတ်ႈ မိူဝ်ႈလုၵ်ႉ မိူဝ်ႈၼင်ႈ မိူဝ်ႈယၢင်ႈ မိူဝ်ႈပႆ မိူဝ်ႈထူမ်ႇၼမ်ႉလၢႆး မိူဝ်ႈၶၢႆးၼမ်ႉမုၵ်ႈ ၸိူဝ်းၼႆႉၼႆၵေႃႈ ၵႂႃႇယွၼ်းၵၼ်ႇတေႃးႁေ ပေႃးၵႂႃႇၵၼ်ႇတေႃးယဝ်ႉၼႆၵေႃႈ ဝူတ်ႈဢၼ်တီႈႁဝ်းလႆႈႁဵတ်းမႃး တၢမ်ႇဢၼ်တီႈႁဝ်းလႆႈႁဵတ်းမႃး ၶၢဝ်းတၢင်းတင်ႈတႄႇ လိူၼ် 11 လွင်ႈ ထိုင်မႃးလိူၼ် 11 မႂ်ႇ ၶိုၼ်းလိူၼ် 11 မူၼ်း ႁဵတ်းၸိူင်ႉၼႆၼႆႉ ၶွပ်ႈ 1 ပီၵေႃႈ ဢၼ်တီႈႁဝ်းၶႃႈလႆႈႁဵတ်းၽိတ်း လႆႈသၢင်ႈၽိတ်းၵႂႃႇၸိူဝ်းၼၼ်ႉၵေႃႈ တေလႆႈပူၼ်ႉဝူတ်ႈၵၢမ်ႇ ဢၵျွင်းတီႈႁဝ်းလႆႈႁဵတ်းဝႆႉ ဝႃႈၸိူင်ႉၼႆၶႃႈ။ ဢေႃႈ လႆႈငိၼ်းမႃး ၼႂ်းသိုၵ်းပိုၼ်းၽြႃးပဵၼ်ၸဝ်ႈလႆႈၶႃႈၼႃႈ။ တၢင်းၵႃႈၼူၵ်ႉတူဝ်း ပဵၼ်တၢင်းၵႃႈဢၼ်မီးမင်ႇၵလႃႇ။ ၵူၼ်းထဝ်ႈၵမ်ႈၽွင်ႈတႄႉ လၢတ်ႈဝႃႈ ပေႃးဢမ်ႇၸႂ်ႈပွႆးယႂ်ႇလူင် မိူၼ်ၼင်ႇဢွၵ်ႇဝႃႇ ပွႆးသၢင်ႇလွင်းလႄႈ ပီမႂ်ႇတႆးၼႆၸိုင် ဢမ်ႇထုၵ်ႇလီဢဝ်တၢင်းၵႃႈၼူၵ်ႉတူဝ်း ၵႃႈၼႂ်းပၢင်ပွႆးတၢင်ႇဢၼ်လႂ်။ ဢေႃႈၶႃႈ ၵေႃႈယိၼ်း ၾိင်ႈထုင်းဝၼ်းဢွၵ်ႇဝႃႇၶွင်ပီႈၼွင်ႉတႆး တေဢွၼ်ၵၼ်ႁဵတ်းၶဵင်ႇတၢင်ႇပုတ်ႈၵူႈႁိူၼ်း။ တီႈၼႂ်းၶဵင်ႇတၢင်ႇ တေပၢင်းၽြႃးၼႂ်းႁိူၼ်းမႃးဝၢင်းဝႆႉသေ ဢဝ်ၶူဝ်းလူႇၶူဝ်းတၢၼ်း မွၵ်ႇမၢၵ်ႇတူၼ်ႈမႆႉ ဢၼ်မီးမင်ႇၵလႃႇလၢႆလၢႆမဵဝ်း မႃးမတ်ႉၵွပ်ႈဝႆႉၸွမ်း။ ၼႆႉယုမ်ႇယမ်ဝႃႈ ပေႃးဢဝ်တူၼ်ႈၶဝ်ႈမႃးၵွပ်ႈၸိုင် ၶဝ်ႈၼႂ်းၼႃးတေဢွၵ်ႇၼမ်။ တွၼ်ႈတႃႇမၢၵ်ႇမႆႉဢၼ်ႁွႆႈဝႆႉၸွမ်းတႂ်ႈမၼ်းၼၼ်ႉ ၵမ်ႈၽွင်ႈဝႃႈ ပဵၼ်တႃႇလူႇတၢၼ်းထိုင်ၽြႃးပဵၼ်ၸဝ်ႈၼႆသေတႃႉ ၵူၺ်းၵမ်ႈၽွင်ႈသမ်ႉဝႃႈ ပဵၼ်တႃႇၽီတုၵ်ႉၽီယၢၵ်ႈၶဝ်။ ၶဝ်ႈမႃးယူႇၼႂ်းမိူင်းပိူၼ်ႈၼႆႉ ၼင်ႇႁိုဝ်ပိူၼ်ႈၵေႃႈတေ ဢမ်ႇၶိုၼ်ႈလဵၵ်ႉလဵၵ်ႉတဵင်ႁဝ်း ၼင်ႇႁိုဝ်ပိူၼ်ႈၵေႃႈတေတူၺ်းထိုင်ႁဝ်းမႃးဢိတ်းၼိုင်ႈၼႆ ၸင်ႇလႆႈၸပ်းၸိူင်ႉၼၼ်။ ပိူင်ၼိုင်ႈထႅင်ႈ ၵေႃႈၶႂ်ႈႁႂ်ႈၵူၼ်းပီႈၼွင်ႉတႆးႁဝ်းၶဝ် ၵူႈမိူင်းမိူင်း ၶႂ်ႈလႆႈႁူမ်ႈၵၼ် ၶႂ်ႈလႆႈႁူမ်ႈတႃႇၼၸွမ်းၵၼ်ၼႆလႄႈ ၸင်ႇလႆႈၸပ်းၵၼ်ပွႆးၼၼ်ႉ။ လိူဝ်သေၼၼ်ႉ ဢွၼ်ၵၼ်ႁဵတ်းတူၼ်ႈတဵၼ်းလႄႈ ၵၼ်ႇတေႃးပေႃႈမႄႈၵူၼ်းထဝ်ႈၵူၼ်းၵႄႇ။ ပီႈၼွင်ႉတႆး တေမီးပၢင်ၵၼ်ႇတေႃး ၼိုင်ႈပီသွင်ပွၵ်ႈ လိူၼ် 5 ၽွင်းပွႆးသၢင်းၵျၢၼ်ႇ လိူၼ် 11 မူၼ်းလႄႈ ယုမ်ႇယမ်ဝႃႈ သင်လႆႈၵၼ်ႇတေႃးၸိုင် တၢင်းၽိတ်းဢၼ်လႆႈႁဵတ်းၽိတ်းတေႃႇၵူၼ်းလူင်လႄႈ ပေႃႈမႄႈၼၼ်ႉ တေလူတ်းယွမ်းလူင်းလႆႈ။ တွၼ်ႈတႃႇတူၼ်ႈတဵၼ်းၼၼ်ႉ တေသုတ်ႇလူႇတၢၼ်းထိုင်ၽြႃးပဵၼ်ၸဝ်ႈ ၼႂ်းၶမ်ႈလိူၼ် 11 မူၼ်း။ ပွႆးဢွၵ်ႇဝႃႇၼႆႉ ယွၼ်ႉမၼ်းပဵၼ်ၾိင်ႈထုင်းတႆး ဢၼ်ႁဵတ်းမႃးၸဵမ်ၵွၼ်ႇယဝ်ႉလႄႈ ပီႈၼွင်ႉတႆးၵူႈတီႈၵေႃႈ ဢမ်ႇလူင်လိုမ်းသေ တိုၵ်ႉဢွၼ်ၵၼ်သိုပ်ႇႁဵတ်းၵႂႃႇ တႃႇပိုၼ်ၽႄႈၾိင်ႈထုင်းတူဝ်ၵဝ်ႇ ႁႂ်ႈပိူၼ်ႈပေႃးႁူႉၸၵ်းတူဝ်လုမ်ႈၾႃႉ။